သႃႇသၼႃႇၼၼ်ႉ ၸိုဝ်ႈဝႃႈၶဝ်ယႃႉၵေႃႈ ၵူၺ်းၵႃႈ ၶဝ်ႁၼ်ဝႃႈ ၵူၼ်းမိူင်းၶဝ်သုၼ်ႇယႂ်ႇၼၼ်ႉ လူဝ်ႇလႆႈယူႇလီၵိၼ်လီ လူဝ်ႇလႆႈမီးလွင်ႈၶိုၼ်ႈယႂ်ႇတႄႉတႄႉ။ မိူင်းဢီႇရၢၼ်ႇၼႆႉ မီးၵႅတ်ႉ မီးၼမ်ႉမၼ်း မီးၵူႈၸိူဝ်ႉၵူႈလွင်ႈၼေႃႈ ၶူဝ်းၶွင်တႂ်ႈလိၼ်ၼၼ်ႉၶႃႈၼႃႇ။ ၶဝ်ၼႆႉ လူဝ်ႇလႆႈပဵၼ်မိူင်းသထေးလူင် ဢမ်ႇပိူင်ႈၵၼ်တင်းသႃႇဢူႇၶဝ်ၼေႃႈ။ တႄႉတႄႉမၼ်းၼႆႉ ၶဝ်မိူင်းၶဝ်ၵေႃႈ ၵွင်ႈယႂ်ႇလိူဝ်မိူင်းသႃႇဢူႇထႅင်ႈ။ သင်ၼၼ်ႉၵေႃႈ ၶဝ်ၵေႃႈတေမၢၵ်ႈမီးလိူဝ်သႃႇဢူႇၼႆႉထႅင်ႈၵွၼ်ႇၶႃႈၼႃႇ။ ၵူၺ်းၵႃႈ ၶဝ်မႃးယွင်ႇၸွမ်းသႃႇသၼႃႇၼေႃႈ။ ယဝ်ႉၵေႃႈ ၵမ်းလိုၼ်းမႃးၼႆႉ ဢၼ်ပဵၼ်ဢႃႇယႃႇတႃႇလေႃႇၼႆႉ ႁူၺ်းသူၼ်းတုမ်ၵူၼ်းမိူင်းၼေႃႈ ႁူၺ်းသူၼ်းတုမ်ၵူၼ်းမိူင်း ၸိူဝ်းမူႇသလိမ်ႇ ႁူဝ်ရုၼ်းလႅင်းၸိူဝ်းၼၼ်ႉၶႃႈၼေႃႈ။ ႁူၺ်းသူၼ်းတုမ်မူႇသလိမ်ႇၸိူဝ်းၼႆႉ ၶိုၼ်ႈမႃးၼႆ ၵမ်းၼႆႉႁမ်ႉ ၸဝ်ႈၽႃႉသႃႇၼႆႉ မၼ်းၵႂႃႇၸူးတႃဝၼ်းတူၵ်းၼႃႇယဝ်ႉ။ မၼ်းယဵပ်ႇယမ်ႈၼိူဝ်သႃႇသၼႃႇႁဝ်းမႃးႁႅင်းၼႃႇယဝ်ႉၼႆ ပူၵ်းဢဝ်ၵူၼ်းမိူင်းၸိူဝ်းၼႆႉ ၵူၼ်းမိူင်းၸိူဝ်းၼႆႉၵေႃႈယုမ်ႇၼေႃႈ။ ၵူၼ်းမိူင်းၸိူဝ်းၼႆႉၵေႃႈ ယွၼ်ႉပိူဝ်ႈသင်ၼႆ ၵၢၼ်သႃႇသၼႃႇၼႆႉ မၼ်းပဵၼ်ၵၢၼ်ဢၼ်လၢင်ႉဢွၵ်းဢေႃၵၼ်ၼႃႇ။ ပေႃးလၢင်ႉလႆႈလီယဝ်ႉၼႆ ၸႂ်ႉႁဵတ်းသင်ၵေႃႈႁဵတ်းၼၼ်ႉၼေႃႈ။ ယွၼ်ႉဝႃႈ မၼ်းယုမ်ႇယမ်ဝႃႈ ပေႃးၵဝ်ႁဵတ်းဢၼ်ၼႆႉၼႃႇ မိူၼ်ၸိူင်ႉဝႃႈ ၵႂႃႇတိုၵ်းၵႂႃႇတူဝ်ႈၵႂႃႇတၢႆမႃးၼႆ တၢႆတႅၼ်းတၢင်ၽြႃးပဵၼ်ၸဝ်ႈၵေႃႈ ဢမ်ႇပဵၼ်သင်ၼႆ မၼ်းယုမ်ႇယမ်ဝႃႈ ပေႃးၵဝ်လႆႈတၢႆၼႆ ၵဝ်ႁဵတ်းတႃႇၽြႃးၵဝ်ဢႃႈ ၵဝ်ႁဵတ်းတႃႇပေႃႈမႄႈၵဝ်ယဝ်ႉ။ မၼ်းပဵၼ်ၸိူင်ႉၼၼ် ပဵၼ်ဢဝ်တၢင်းယုမ်ႇၸိူင်ႉၼၼ် ဢဝ်ဢမ်ႇၵူဝ်တၢႆဝႆႉၼၼ်ႉၶႃႈၼေႃႈ။ ပေႃးဢမ်ႇၵူဝ်တၢႆၼၼ်ႉ ထႅင်ႈၽၢႆႇၼိုင်ႈ သမ်ႉၵူဝ်တၢႆၶႃႈၼႃႇ။ ၽၢႆႇဢမ်ႇၵူဝ်တၢႆၼၼ်ႉ ပဵၼ်ၽၢႆႇပေႉဝႆႉယဝ်ႉ ၸင်ႇဝႃႈ ဢဝ်တၢင်းႁၢႆႉတၢင်းတိုဝ်ႉမၢင် ၵမ်းၼႆႉ လိုပ်ႈလမ်းပႅတ်ႈၼေႃႈ လိုပ်ႈလမ်းပႅတ်ႈ ဢၼ်ပဵၼ်ၸဝ်ႈၽႃႉသႃႇၼႆႉၶႃႈၼေႃႈ။ ၼႂ်း 1979 ၼၼ်ႉ လိုပ်ႈလမ်းလႆႈၸဝ်ႈၽႃႉသႃႇၶႃႈၼေႃႈ။ ပေႃးဝႃႈလိုပ်ႈလမ်းလႆႈၸဝ်ႈၽႃႉသႃႇၼႆ ၵမ်းၼႆႉ ဢႃႇယႃႇတႃႇလေႃႇၼႆႉၵေႃႈၶိုၼ်ႈမႃး။ ပေႃးဢႃႇယႃႇတႃႇလေႃႇၶိုၼ်ႈမႃးၼႆ ၶဵင်ႈၶတ်းတေႃႇသႃႇသၼႃႇႁႅင်းၼႃႇ။ ၶဝ်ၵမ်းလိုၼ်းသုတ်းမႃးၼႆ ဢမေႇရိၵၢၼ်ႇတင်းၶဝ်ၵေႃႈဢမ်ႇမႅၼ်ႈၵၼ် တင်းဢီႇရၢၼ်ႇၼႆႉၶႃႈၼႃႇ ၵမ်းလိုၼ်းမႃးၼႃႇ။ ၵမ်းၼႆႉတင်း ဢိတ်ႇသရေးလႄႈ ဢီႇရၢၼ်ႇၵေႃႈဢမ်ႇမႅၼ်ႈၵၼ်ၼေႃႈ။ ဝၢႆးသေၶဝ်လိုပ်ႈပႅတ်ႈၸဝ်ႈၽႃႉသႃႇ မိူဝ်ႈၸဝ်ႈၽႃႉသႃႇယူႇၼၼ်ႉတႄႉ မိူဝ်ႈၸဝ်ႈႁေႃၶမ်းသႃႇယူႇၼၼ်ႉတႄႉ မၼ်း ၶဝ်မႅၼ်ႈၵၼ်ၶႃႈ။ ယွၼ်ႉပိူဝ်ႈၸဝ်ႈၽႃႉသႃႇၼႆႉ မၼ်းယူႇတၢင်း မၼ်းၼႅဝ်းတၢင်းပၢႆးဝူၼ်ႉမၼ်း လွၵ်းလၢႆးၵၢၼ်ဢုပ်ႉပိူင်ႇၽွင်းငမ်းမိူင်းမၼ်း မၼ်းၵႂႃႇၼႅဝ်းတၢင်းတႃဝၼ်းတူၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၸိူဝ်းၼႆႉသမ်ႉပဵၼ်မူႇသလိမ်ႇ ၶဝ်ႁၼ်ဝႃႈ တေမႃးယႃႉပႅတ်ႈသႃႇသၼႃႇႁဝ်းၼႆႉ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းဢီႇရၢၼ်ႇၶဝ် ယွၵ်းယွႆး မိူင်းဢီႇရၢၼ်ႇၶဝ် လႆႈၵွတ်ႇၽၢၼ် တင်းၼၼ်ႉ လႆႈပဵၼ်မိူင်းသထေးလႄႈ လႆႈပဵၼ်မိူင်းၵွတ်ႇၽၢၼ်ၼၼ်ႉၼႆႉ ယွၼ်ႉပိူဝ်ႈၶဝ်လိုပ်ႈလမ်းပႅတ်ႈၸဝ်ႈႁေႃၶမ်းၶဝ်။ ၸဝ်ႈႁေႃၶမ်းၶဝ်သမ်ႉ တိတ်းတေႃႇၵပ်းသိုပ်ႇတေႃႇၵူၼ်းၵူႈမိူင်း ၵႃႉၶၢႆလႆႈတေႃႇၵူၼ်းၵူႈမိူင်း မီးၺၢၼ်ႇပိင်ႇၺႃႇသေလႄႈ ၵပ်းသိုပ်ႇၵႃႉၶၢႆတေႃႇမိူင်းၼိုင်ႈယဝ်ႉမိူင်းၼိုင်ႈ။ ၵမ်းၼႆႉ ဢၼ်ပဵၼ်ဢႃႇယႃႇတႃႇလေႃႇၶဝ် ပေႃႈမႄႈလုၵ်ႈၼႆႉသမ်ႉ ႁၼ်ဝႃႈ ၸဝ်ႈၽႃႉသႃႇၼႆႉ ၵူၼ်းမိူင်းၼႆႉ ယူႇၽၢႆႇမၼ်းၼမ်ၼႃႇယဝ်ႉ၊ တႃဝၼ်းတူၵ်းၶဝ်ၵေႃႈ ၶဝ်ႈမႃးၼမ်ၼႃႇယဝ်ႉ။ ပေႃးပဵၼ်ၸိူင်ႉၼၼ်ၼႆ သႃႇသၼႃႇမူႇသလိမ်ႇႁဝ်းၼႆႉ တေဢူၼ်ႈဢွၼ်ႇယဝ်ႉၼႆ ၸင်ႇဝႃႈ ပူၵ်းဢဝ်ၵူၼ်းမိူင်းမူႇသလိမ်ႇ ၸိူဝ်းယုမ်ႇယမ်မၼ်းၸဝ်ႈၼၼ်ႉသေလႄႈ လုၵ်ႉၶိုၼ်ႈလိုပ်ႈလမ်းတေႃႇသူႈပႅတ်ႈၼႃႇ ပၢၵ်ႈပႅတ်ႈၸဝ်ႈၽႃႉသႃႇ။ ၸဝ်ႈၽႃႉသႃႇၵေႃႈ လႆႈပၢႆႈ။ ဝၼ်းမိူဝ်ႈလဵဝ်ၼႆႉ လုၵ်ႈၸၢႆးမၼ်းတႄႉၵေႃႈ ယူႇဝႆႉတၢင်ႇမိူင်းၼႃႇ။ မိူဝ်ႈလဵဝ်ၼႆႉ လုၵ်ႈၸၢႆးမၼ်းၵေႃႈ ယူႇတၢင်ႇမိူင်း တိုၵ်းသူၼ်းၼႃႇ မိူဝ်ႈလဵဝ်ၼႆႉၼႃႇ။ ႁႂ်ႈၶိုၼ်းႁူမ်ႈမိုဝ်းၵၼ်ၶိုၼ်းၼႃႇ ဢွၼ်ၵၼ် မိူၼ်ၸိူင်ႉၼင်ႇ ဢိတ်ႇသရေးၼႆႉ ဝႃႈႁိုဝ်လႃႇၼႆ ဢိတ်ႇသရေးၼႆႉ သူတေႃႇသူႈမႃး ၶၢဝ်းတၢင်းလၢႆသိပ်းပီယဝ်ႉ သူယူႇၽၢႆႇတႂ်ႈသႃႇသၼႃႇဢၼ်ၼႆႉၼႆႉ သူသုမ်းမႃး ၽူႈၼမ်းသႃႇသၼႃႇၵေႃႉၼႆႉ ဢိတ်ႇသရေးၶဝ်ဢမ်ႇလႆႈဝႃႈ သႃႇသၼႃႇၼႆႉဢမ်ႇလီၶႃႈၼႃႇ၊ ၶဝ်လၢတ်ႈဝႃႈ ၽူႈၼမ်းသႃႇသၼႃႇသူၵေႃႉၼႆႉ မၼ်းဝႃႈဝႆႉၸိူင်ႉၼႆၶႃႈ၊ မၢႆထိုင် ဢႃႇယႃႇတလေႃႇၼၼ်ႉၶႃႈၼႃႇၼေႃႈ။ သူယုမ်ႇယမ်မၼ်းမႃးသေလႄႈ ဝၢၼ်ႈမိူင်းသူ တူၵ်းတႅမ်ႇမႃး၊ ၵူၼ်းမိူင်းသူ ၵွတ်ႇၽၢၼ်မႃးၼမ်ယဝ်ႉ။ မိူဝ်ႈလဵဝ်ၼႆႉ ႁဝ်းမႃးၸွႆႈသူယဝ်ႉၼႆၶႃႈဝႃႈ ဢိတ်ႇသရေးၼၼ်ႉ ဝႃႈဝႆႉၸိူင်ႉၼၼ်။ ၼေႇတၼ်ႇယႃႇႁူႇၼႆႉၶႃႈၼႃႇ လွၵ်းလၢႆးၵၢၼ်တေႃႇသူႈၶွင်မၼ်းၵႂႃႇ မိူဝ်ႈလဵဝ်ၼႆႉ ႁဝ်းမႃးၸွႆႈသူယဝ်ႉ၊ သူလူဝ်ႇၶိုၼ်းႁွင်ႉဢဝ်ၸဝ်ႈႁေႃၶမ်းသူ မႃးယူႇမိူင်းသူၶိုၼ်း။ မၢႆထိုင်ဝႃႈ ၸဝ်ႈၸၢႆးၼၼ်ႉၶႃႈၼႃႇၼေႃႈ။ ႁွင်ႉဢဝ်ၸဝ်ႈၸၢႆးမိူင်းဢီႇရၢၼ်ႇၼၼ်ႉ ဢၼ်ပၢႆႈၵႂႃႇယူႇတၢင်ႇမိူင်းၼၼ်ႉ မႃးယူႇမိူင်းသူၶိုၼ်း၊ သူလူဝ်ႇႁူမ်ႈၵၼ်သေလႄႈ ၵူၼ်ႇပင်းပႅတ်ႈ လွၵ်းလၢႆးဢုပ်ႉပိူင်ႇ ဢၼ်ဢဝ်သႃႇသၼႃႇပဵၼ်ယႂ်ႇၼႆႉသေလႄႈ ႁႂ်ႈၵူၼ်းၵူႈၵေႃႉၵေႃႉ ႁႂ်ႈပေႃးလႆႈယူႇလီၵိၼ်လီ ၼႂ်းမိူင်းသူၼႆႉ ထိုင်ၶၢဝ်းယၢမ်းယဝ်ႉၼႆဝႃႈၼႃႇ။ သင်ပဵၼ်ႁဝ်းၶႃႈလူး ၼႂ်းမိူင်းတႆးႁဝ်းၶႃႈ မီးၵေႃႉလႂ်ၵေႃႉၼိုင်ႈသေလႄႈ တေမႃးမိူင်းလႂ်မိူင်းၼိုင်ႈ မီးၼမ်ႉၵတ်ႉတၢင်းၶႅၼ်ႇ တေမႃးၸွႆႈတႆးႁဝ်း ၸွင်ႇႁဝ်းတေဢဝ်။ ၵေႃႉၼိုင်ႈသမ်ႉ တဵၵ်းတဵင်ႁဝ်းမႃး ပီယၢဝ်းၶၢဝ်းႁိုင် ႁဝ်းတေဝူၼ်ႉဝႃႈ ၵူဝ်မိူင်းႁဝ်းလႅဝ် ၵူဝ်ၶိူဝ်းႁဝ်းလူႉ ႁဝ်း ပေႃးႁဝ်းၵႂႃႇႁၢႆပႅတ်ႈၽူႈၼမ်းမႃးၵေႃႉၼႆႉ ၼႂ်းမိူင်းႁဝ်းတေလႅဝ်ၼႃႇ။ ဢိတ်ႇသရေးၼႆႉ မၼ်းမီးယိူင်းဢၢၼ်း တႃႇတေၵႂႃႇယိုတ်းဢီႇရၢၼ်ႇယူႇယဝ်ႉၶႃႈၼႃႇ။ ယွၼ်ႉပိူဝ်ႈ တႃႇတေၵႂႃႇယိုတ်းၵေႃႈ မၼ်းၸၢင်ႈယိုတ်းလႆႈ ယွၼ်ႉပိူဝ်ႈ ၼိုင်ႈ မိူင်းဢီႇရၢၼ်ႇၼႆႉ ပဵၼ်မိူင်းၵႂၢင်ႈယႂ်ႇ၊ သွင်မႃး တႃႇတေဢဝ်ႁႅင်းသိုၵ်းၵႂႃႇၼႆႉၵေႃႈ ဢမ်ႇၸၢင်ႈၵႂႃႇတႄႉတႄႉ ယွၼ်ႉပိူဝ်ႈ မီးသၢမ်သီႇမိူင်းၶႅၼ်ႈၵၢင်ဝႆႉၼႃႇ။ ၵမ်းၼႆႉ ဢႃႇယႃႇတလေႃႇၼႆႉ တွၼ်ႈတႃႇတေယူႇလွတ်ႈမၼ်း မၼ်းဝႃႈႁိုဝ်လႃႇၼႆ မၼ်းလၢတ်ႈဝႃႈ မိူဝ်ႈႁဝ်းၽိတ်းၵၼ်တီႈပူၼ်ႉမႃးၵေႃႈ ဝႆႉသေၵွၼ်ႇလႃႈ။ ထိုင်ၶၢဝ်းယၢမ်းၼႆႉၼႆႉ ႁဝ်းလူဝ်ႇမႃးႁူမ်ႈမိုဝ်းၵၼ်သေလႄႈ ၵႅတ်ႇၶႄဝၢၼ်ႈမိူင်းႁဝ်းယဝ်ႉၼႆဝႃႈ။ တင်းတင်းတီႈ တူဝ်မၼ်းၼႆႉ 80 ပၢႆၼႆႉ ပေႃးလူဝ်ႇတၢႆလူင်းလုၵ်ႉယဝ်ႉၼႃႇ၊ ပေႃးလူဝ်ႇလႆႈပဵၼ်ၽွင်တဝ်ႈယဝ်ႉၼႃႇ၊ ပေႃးလူဝ်ႇၶဝ်ႈသၢင်းၶႅင်ယဝ်ႉၼႃႇ၊ ယွမ်းပေႃးဢႃႇၼႃႇမၼ်း တိုၵ်ႉလွၵ်ႇလႅၼ်ၵူၼ်းမိူင်းမၼ်းထႅင်ႈ၊ ၵူၼ်းမိူင်းမၼ်း ဢၼ်တိုၵ်ႉယုမ်ႇယမ်မၼ်းၵေႃႈ တိုၵ်ႉမီးထႅင်ႈတင်းၼမ်။ ၵမ်းၼႆႉ ၸဝ်ႈၽႃႉသႃႇၼႆႉတႄႉ မၼ်းၵေႃႈလၢတ်ႈဝႃႈ ပဵၼ်တိုဝ်ႉတၢင်းၶွင်မၼ်းၼေႃႈ။ ၵူၼ်းမိူင်းႁဝ်း ပေႃးႁဝ်းၶႂ်ႈဝၢၼ်ႈမိူင်းႁဝ်းၶိုၼ်ႈယႂ်ႇၼႆ ႁဝ်းလူဝ်ႇႁူမ်ႈၵၼ်သေ လိုပ်ႈလမ်းၵူၼ်ႇပင်းပႅတ်ႈ လူင်ပွင်ၸိုင်ႈၵေႃႉၼႆႉသေလႄႈ ၶိုၼ်းလႅၵ်ႈလၢႆႈလွၵ်းလၢႆး ဢုပ်ႉပိူင်ႇဝၢၼ်ႈမိူင်းႁဝ်းၼႆ။ ဢၼ်ၼႆႉ ပွင်ႇဝႃႈ ၸဝ်ႈၽႃႉ ၸဝ်ႈႁေႃၶမ်း လုၵ်ႈၸဝ်ႈႁေႃၶမ်းၵေႃႈ ႁဝ်းဝႃႈၼေႃႈ၊ လုၵ်ႈၸဝ်ႈႁေႃၶမ်းၵေႃႈလႆႈ မၼ်းၶႂ်ႈတိုၵ်းသူၼ်းၵူၼ်းမိူင်းၶွင်မၼ်းၸိူင်ႉၼႆၵေႃႈ မိူၼ်ၼင်ႇဝႃႈ ဢိတ်ႇသရေးၼႆႉ မႃးပူတ်းပွႆႇဝၢၼ်ႈမိူင်းၶဝ်ၼႃႇ တႄႉတႄႉမၼ်းၼႃႇ။ မိူၼ်ၸိူင်ႉၼင်ႇ ႁဝ်းၶႃႈယူႇၼႂ်းတႅင်း မိူင်းသီႇရီႇယႃးၶႃႈၼေႃႈ၊ ဢၼ်ၼၼ်ႉတႄႉ ပဵၼ်လွင်ႈယႂ်ႇတီႈသုတ်းၼႆၶႃႈၼေႃႈ။ ႁဝ်းမိူင်းလႂ်သေဢမ်ႇဝႃႈ ႁႂ်ႈမၼ်းမိူၼ်ၼင်ႇမိူင်းႁဝ်း မၼ်းၵေႃႈပဵၼ်လႆႈ ၵၢၼ်ႁဝ်းယူႇမိူင်းပိူၼ်ႈၶႃႈၼေႃႈ။ ၵူၺ်းၵႃႈ ၵၢၼ်တီႈယူႇမိူင်းပိူၼ်ႈၼၼ်ႉ မၼ်းပဵၼ်ၶၢဝ်းယၢမ်းႁွမ်ႁႅင်းႁဝ်းၵူၺ်း ဢမ်ႇၸႂ်ႈၶၢဝ်းယၢမ်းတႃႇမႃးလိုမ်းတူဝ်ၶႃႈၼေႃႈ။ မၼ်းပဵၼ်ၶၢဝ်းယၢမ်းတႃႇတေမႃးႁူမ်ႈႁႅင်း ႁႃႁႅင်း ႁႃပိင်ႇၺႃႇ ႁႃငိုၼ်း ၸုဢဵၼ်ႁႅင်းႁဝ်းဝႆႉၼၼ်ႉၵူၺ်းၼႆၶႃႈၼေႃႈ။ ဢၼ်ၼၼ်ႉ မႃးယူႇမိူင်းပိူၼ်ႈၼႆႉ မၼ်းပဵၼ် ႁဝ်းပဵၼ် လႆႈဝႃႈ ႁဝ်းပဵၼ်ၶႅၵ်ႇၸူဝ်ႈၶၢဝ်းၵူၺ်းၼၼ်ႉၶႃႈၼေႃႈ။ တႄႇဝႃႈ ဢၼ်မႃးမိူင်းႁဝ်းၸိူဝ်းၼၼ်ႉ မႃးၺႃးၵၢၼ်လီၵေႃႈမီး မႃးမၢင်ၵေႃႉ မီးၵၢၼ်မီးငၢၼ်းၼႆ ၶိုၼ်းမိူဝ်းၶိုၼ်းၵေႃႈမီးၼမ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ မိူင်းႁဝ်းၵေႃႈ ႁဝ်းႁူႉဝႃႈ ၵၢၼ်ဢၼ်တေႁွင်းႁပ်ႉမိူင်းႁဝ်းမီးသင်ၼႆ ၵၢၼ်ၵႃႉၵၢၼ်ၶၢႆတႄႉ ပႆႇတင်ႈလၢတ်ႈထိုင်ဝႃႈမၼ်းဢေႇၼႃႇ ၼႃႇ။ ၼႂ်းႁူဝ်ပၢၵ်ႇမၼ်းၼႆႉ ၵူၼ်းတီႈမိူဝ်းမေႃၵႃႉမေႃၶၢႆၼႆႉ မီးဢမ်ႇပူၼ်ႉသွင်ၵေႃႉၵူၺ်း။ တီႈလိူဝ်ၼႆႉ မၼ်းယဝ်ႉႁႆႈၼႃး ထူဝ်ႇၼဝ်ႈထူဝ်ႇလီၼႆႉ ၽၵ်းမီႇၽၵ်းႁေႃၼႆႉ ၶဝ်ႈၶႄႇၶဝ်ႈၵၢပ်ႇၼႆႉ ငႃးလေႃႇငႃးလမ်ဢၼ်ၼၼ်ႉယဝ်ႉၼႃႇ။ ဢၼ်ႁဝ်းတေလႆႈ ဢၼႃႇၵၢတ်ႈႁဝ်း ၵၢၼ်ငၢၼ်းႁဝ်း ဢၼ်တေပႂ်ႉႁွင်းႁပ်ႉႁဝ်း မၼ်းမီးၸိူင်ႉၼၼ်ၵူၺ်းၼႆ။ လိူဝ်သေႁဝ်းမီးၸိူင်ႉၼၼ်ၵူၺ်း ၵူၼ်းဢၼ်ပႂ်ႉယိပ်းၵွင်ႈၵၢင်ႇ ပႂ်ႉယွၼ်းၵိၼ်ႁဝ်းၼႆႉ ယူႇဝႆႉသေႁႃတၢင်းဢႃႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ မၼ်းထိုင်ၶၢဝ်းယၢမ်းယဝ်ႉၼႆ ႁဝ်းမီးသိုၵ်းၵေႃႈ လူဝ်ႇပေႃႇၽွမ်ႉၵၼ်ၼႃႇ။ ပေႃးဝႃႈသိုၵ်းႁဝ်းၽွမ်ႉၵၼ်ၼႆ သိုၵ်းၼႆႉ မၼ်းလူဝ်ႇၵႂႃႇၵဵပ်းၵေႃႈ မၼ်းလႅၼ်ႈၵႂႃႇႁင်းၵူၺ်းမၼ်းဢႃႉ။ ယွၼ်ႉဝႃႈ တၢင်ႇၸၢဝ်းၶိူဝ်းၵေႃႈၵဵပ်းဢဝ်ၶႃႈၼႃႇ၊ ပေႃးတႆးႁဝ်းဢမ်ႇၵႂႃႇၵဵပ်းၵေႃႈ မၢၼ်ႈၵေႃႈၵဵပ်း တၢင်ႇၸၢဝ်းၶိူဝ်းၵေႃႈၵဵပ်း ၵဵပ်းမႃးယဝ်ႉ ပိူၼ်ႈပဵၼ်ႁႅင်းၶွင်ပိူၼ်ႈၼႃႇ။ ဢဝ်ၵႂႃႇႁဵတ်းသိုၵ်းမၢၼ်ႈၵေႃႈ မၢၼ်ႈဢဝ်ၶိုၼ်းၵႂႃႇတိုၵ်း ၸုမ်းၼိုင်ႈၼႃႇ ၸုမ်းၼိုင်ႈ တႃႇတေလႆႈၵတ်းယဵၼ်မီးၼႃႇ။ ပေႃးၵႂႃႇႁဵတ်းသိုၵ်းတႆး ပေႃးသိုၵ်းတႆးဢမ်ႇၽွမ်ႉၵၼ်ၵေႃႈ ၵႂႃႇဢဝ်ၸၢတ်ႈပၢၼ်ႁဝ်းၶမ်ဝႆႉၼႂ်းႁူၺ်ႈၼႂ်းလွႆၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ႁၵ်ႉၵၼ်ၽွမ်ႉၵၼ်ၼႆႉ ပဵၼ်သဵၼ်ႈတၢင်းဢွၵ်ႇယဝ်ႉ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။